ပိုတ်ႇယဝ်ႉ။ ဢေႃႈ ၵမ်းၼႆႉ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းတၢင်းၼူၺ်ႇၼႆႉၶႃႈၼေႃႈ။ မႃးႁူပ်ႉမႃးၺႃး ပီႈပီႈၼွင်ႉၼွင်ႉႁဝ်းၶဝ် ထႅင်ႈဝၼ်းၼိုင်ႈၼႆႉၶႃႈၼေႃႈ။ လႆႈမႃးလမ်မူၼ်ႈတွၼ်ႈၸႂ်ၼႆႉ ပီႈၼွင်ႉၼွင်ႉ ပီႈႁဝ်းၶဝ်မႃး ၼွင်ႉသႅင်ၸၢမ်ႇၼႆႉ ႁွင်ႉၽၢၵ်ႇထိုင် ပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၼႆႉ တဵမ်ၼွၵ်ႈၾဵတ်ႉပုၵ်ႉ ၼႂ်းၾဵတ်ႉပုၵ်ႉၼႆႉၶႃႈၼေႃႈ တင်းသဵင်ႈတင်းမူတ်းၼႆႉၼႃႇ။ ဢၼ်ၵေႃႈ ပၼ်ႁႅင်းထႅင်ႈၺၢၼ်ႇယႂ်ႇၼမ်သေၵမ်းၼႆၶႃႈ။ ဢေႃႈ မႂ်ႇသုင်ၶႃႈ။ မႆႉႁွင်ႉၵႂၢမ်းမိူဝ်ႈမႆႉ မႆႉမၼ်းၼႃႇ။ မႆႉမီးလႄႈႁိုဝ်။ မီးၼႂ်းႁိူၼ်းယူႇ။ ဢၼ်ၼႆႉၵူဝ်လွၵ်းၼႆႉတေႃႈ။ ၸႂ်ႈႁိုဝ်။ ၶႃႈယူႇဝႃႈ ၶွင်လဵၼ်ႈဢႃႇယုၵေႃႈၼႃႇ။ မၼ်းဢဝ်လဵၼ်ႈ ႁိုဝ်မႆႉႁွင်ႉၵႂၢမ်းလဵၼ်ႈၼႆလႄႈၼႃႇ။ ၵေႃႈယၢင်ႇမူတ်းၶႃႈ လႆႈႁွင်ႉမႃးလႄႈ ဢဝ်ၵူႈယုၵ်ႉၶႃႈၼႃႇ။ ဢဝ်ၵူႈယုၵ်ႉ မူတ်းၶႃႈၵူႈ။ ယႃႇတေၵိၼ်ၶဝ်ႈယဝ်ႉဢိူၺ်း။ The Bluetooth device is ready to pair. တီႈၶွင်ဝႃႈ မိူဝ်ႈၼႆႉ ၶွင်မၢၵ်ႇၶိင်းယုင်ႈ ၼႃႈတႃၵေႃႈမႃးလေႃႇလႄႈၼႃႇ။ ဢိူဝ်ႈ တႃႇၵူၺ်းၵေႃႈ ဢၼ်ၼၼ်ႉၶဝ်ၼၼ်ႉၼၼ်ႉၵေႃႈ ၶႃႈလႆႈ ၶႃႈ။ ၸူဝ်ႈၸူဝ်ႈလႄႈဝႃႈ။ ၸူဝ်ႈလႄႈဝႃႈ။ ဢၼ်ယၢင်ႇၾႆးမၼ်းၶဝ်ႈၼႆႉ။ မႂ်ႇသုင်ၶႃႈ။ ဢူၺ်း မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ တီႈၸႂ်ယႃႇမႃး တိုၵ်ႉမႄးပိင်းၼူဝ်းယူႇၼႆၶႃႈၼေႃႈ။ ၾႆးမၼ်းလပ်းပႅတ်ႈႁူဝ်ၶဝ်ၼႃႇ မၼ်းမႃး ၾႆးမႃး။ ထၢႆႇၵၢင်ၶူဝ်းဝႃႈၼႆ ဢဝ်ၵၢင်ၶူဝ်းဝႃႈ ဢဝ်ၵၢင်ၶူဝ်းဝႃႈ မႆႈဢဝ်ဢႃႈ။ ထၢႆႇမၼ်းမႆႈဢဝ်ဢႃႈ။ မႂ်ႇသုင်ၶႃႈ။ မႃးတႄႉလႃႈ ၸႂ်ထိုင်ဢဝ်ၼႃႇ။ သိပ်းလႃႈ။ မၼ်းမႃး ဢဝ်ဝႃႈ ဝႃႈမႃး မၼ်းဝႃႈလႄႈ မႃးလူး။ မၼ်းၸႂ်မၼ်းလီမႃးၸၢင်ႈ ၶႂ်ႈလႅၼ်။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႃး မႃး ၶဝ်ႈမႃး ၶဝ်ႈမႃး ယႃႇၵိၼ်ၶဝ်ႈၵွၼ်ႇလႄႈ ၵိၼ်ၶဝ်ႈဢႃႈ။ ၵမ်းၵိၼ်ၼႃႇမၼ်းဝႃႈ။ ႁဝ်းၶႂ်ႈၽုၵ်ႇၸိူင်ႉၼႆဢႃႈ။ ဢိူဝ်ႈ ၽုၵ်ႇလႆႈဝႃႈၼၼ်ၵေႃႈ ဢဝ်မႃး။ ဢိူဝ်ႈ ယႃႇဝႃႈ ၵမ်းဝႃႈ ၶဵတ်ႇ ပၼ်ႁဝ်း မိူဝ်ႈၼၼ်ႉမီးလႄႈ။ မီးဢိူဝ်ႈ မီး ၵေႃႈသႂ်ႇၶၼ်ၶူး 36 ဝၢတ်ႇ ၼၼ်ႉၸိုဝ်ႈမေႃၵၼ်ဝႃႈ။ ဢေႃႈ ဢဝ်မႃးႁႂ်ႈၵူၼ်းၼၼ်ႉၵေႃႈ ၼႃႈဢဝ်မႃးလႄႈ။ ႁႃး ႁႂ်ႈၼၢင်းပႆမႃးၵေႃႈ ပဵၼ်ၼၼ်ႉၵေႃႈ။ မၼ်းလႆႈတေႁဵတ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶႃႈမႃးပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ဝၼ်းၼႆႉ လႆႈဢမ်ႇၸႂ်ႈၼၢင်းမေႃၶႃႈ ၼၢင်းၽိုၵ်းၼႆၶႃႈၼေႃႈ။ ဝၼ်းၼႆႉ မႃးၽိုၵ်းႁွင်ႉၵႂၢမ်းတႆးပၢၼ်ၵဝ်ႇၼႆၶႃႈ။ ၼႃႈၵႄႈ ၼႃႈၵႄႈ။ မႂ်ႇသုင်တင်းသဵင်ႈၶႃႈၼေႃႈ တီႈယူႇၼႂ်းၾဵတ်ႉပုၵ်ႉတင်းသဵင်ႈလႄႈ တီႈဢမ်ႇယူႇၼႂ်းၾဵတ်ႉပုၵ်ႉၼႆၶႃႈၼေႃႈ။ ၶူးထႆႇၼႃႇ။ ဢဝ်လႄႈ။ မႂ်ႇသုင်ၶႃႈ ၼႃႈလင်ၾဵတ်ႉပုၵ်ႉၶႃႈ။ ၶဝ်ႈၼႃႇ။ ၶဝ်ႈဢႃႈ ၶဝ်ႈလႄႈ။ ၸႂ်ႈ တူဝ်ပုၼ်ႉၼႆႉၼေႃႈ။ တူဝ်ၼႆႉၵေႃႈ တူဝ်သွင်ၼႃႇ ဢဝ်တူဝ်သွင်။ တူဝ်ပုၼ်ႉၼႃႇ။ ၵမ်းၵွၼ်ႇ ၵမ်းပႆႇယၢႆႉ ပိုတ်ႇၵၼ်ၼႃႇ ဝၼ်းၼႃႈမႃးၼႃႇ။ ၼႆႉၵေႃႈ သဵင်ၼိုင်ႈၼႃႇ။ ဢဝ်ဢၼ်ၼၼ်ႉၵွၼ်ႇ ဢဝ်ထူဝ်းရသပ်းမႃးပႃး။ ဢဝ်ၼႆႉ ဢဝ်ထူဝ်းရသပ်းမႃးပႃးလႄႈ။ ဢဝ်ထူဝ်းရသပ်းမႃးပႃး။ ၵွင်ႈၶဝ်မၼ်းၵေႃႈ ၶႅမ်ႉမႃး ၵွင်ႈၼႃႈ။ ဢေႃႈ မီးၼႂ်းၵပဝ်ႇဢႃႈ။ ၵွင်ႈၶဝ်မၼ်း မၼ်းၼၼ်ႉ မၼ်းသႂ်ႇၼၼ်ႉလႆႈ။ ဢဝ်ထူဝ်းရသပ်းမႃးပႃးၼႆႉလႄႈ။ ဢဝ်တူဝ်ၼႆႉ ဢဝ်သဵင်သွင်ဢႃႈ။ ယႃႇ ၶေႃထူဝ်းရသပ်း ၼၢင်းထူၺ်ႈ။ ဢေႃႈ မီးၼႂ်း မီးၼႂ်းထူဝ်းရသပ်း မီးၼႂ်းၵပဝ်ႇ မီးၼႂ်းၵပဝ်ႇၶႃႈ။ ထူဝ်းရသပ်းၶႃႈ ၼႆႉ မၼ်းထွႆဢဝ်လူင်းလႄႈ ဢီႈသင်ဢိုတ်းဢေႃႈ။ ဢဝ်ပႆမႅၼ်ႈဢဝ်ပူၼ်ႉ။ မီးၸဝ်ႈၶႃႈ ထႆႇတီႈၼႃႈ တီႈၸွႆႈဢၼ်ၼၼ်ႉ ထႆႇမႃးတၢင်းၼႂ်း ဝၼ်းၼၼ်ႉ မီးမႆႉဢမ်ႇၸႂ်ႈၵူၺ်း။ ထႆႇမႃး ဢၼ်ၼႆႉ မႆႉဢၼ်ၼႆႉ မီးဢႃႈ မႆႉတင်ႈၵွင်ႈဢႃႈ။ မီး ၼၼ်ႉၶွင်ၽႂ် ၼၼ်ႉၶွင်တီႈမႃး။ လုၵ်ႈဝႆႉႁူဝ်ၼၼ်ႉ။ ႁႃး။ ၵွၼ်ႇသွင်ၵေႃႉ ၶဝ်လဵၼ်ႈၼၼ်ႉၼႃႇ။ ယင်း ဢူဝ်ႈ ၼၼ်ႉၼႃႇ။ ဢိူဝ်ႈ ၼၼ်ႉၼႃႇ။ ပႆမႃးယူႇ။ ၼႆဝႃႈ။ လဵင်ႉၵၼ်ၼႃႇႁႃႉ။ ၵႂႃႇမႃးႁႃႉ။ လဵင်ႉၵၼ်လီလီႁႃႉ။ ဢိင်ၼႂ်းၽဵင်းၵၼ်ၼႃႇ။ လဵင်ႉၵၼ်လီလီၼႆႉ ပေႃးလဵင်ႉၵၼ်လီလီ။ ၼွင်ႉၼွင်ႉမႃးလႄႈ ၼွင်ႉၼွင်ႉ။ ဢဝ်ထူဝ်းရသပ်းမႃးလူး တႄႇသၢၵ်ႈသူၼ်ႇဢႃႈ။ လႄႈဝႃႈ လႄႈဝႃႈၼေႃႈ။ လႄႈ လႄႈ ဢဝ်လႄႈ။ ဢဝ်ဝၢင်းတီႈလႂ်ၼႆႉမႃး။ တဵမ်တီႈ။ ၵမ်းၼႆႉ ပႆႇလႆႈႁဝ်း တႄႇသၢၵ်ႈသူၼ်ႇလူး။ ၵမ်းဝႃႈ သူၵေႃႈသူၼ်ႇယူႇၵႃႈ။ သူၼ်ႇၵေႃႈလႆႈ သူၼ်ႇၵေႃႈလႆႈ။ ဢဝ်ထူဝ်းရသပ်းမႃးလူး။ ႁဝ်းၶႂ်ႈဢဝ်ၼႆႉလူင်းမႃး ဢဝ်ဝႆႉၼႃႈၵႃႈၼႆႉၵေႃႈ ႁဝ်းၶႂ်ႈတင်ႈၼႆၼၼ်ႉၼႆ။ တင်ႈလႆႈ တင်ႈလႆႈ။ ဢဝ်ယူႇလူင်းၼႆႉထဝ်ႈ။ ၼႆႉ ဢဝ်လမ်းၽူင်းၼႆႉလူင်းမႃးတင်ႈတၢင်းၼႆႉ။ ၸွမ်းတင်ႈၼိူဝ်ၼၼ်ႉၼႃႇ ၼိူဝ်ၽႃပုၼ်ႉၼႃႇ။ လႆႈလူး။ ဢူဝ်ႈ ၵေႃႈမီး ၸႂ်ႉၵေႃႈၸႂ်ႉပိူၼ်ႈလီၼႃႇ။ ၶွၼ်ႉတွႆႇမၼ်း။ ႁဝ်းမီးၽူဝ်ၼၼ်ႉ ပေႃးဝႃႈယူႇ။ ၽူဝ်ၶႃႈၼႆႉၼႆဝႃႈ။ မၼ်းမီးၽူဝ်ၸိူင်ႉၼႆ။ မီးလူး။ ၽူဝ်မီးၶႃႈ။ ၽူဝ်မီး။ ၼႆႉ မေႃမီးၶႃႈ ၽူဝ်ၼႆႉၼႆႉၵေႃႈ။ ဢဝ်တၢင်းၼႆႉ ဝႃႈႁႂ်ႈၼႆႉ တေလႆႈပၢင်းၼိူဝ်ၼႆႉၼေႃႈ။ ၼႆႉၼေႃႈ။ ၵၼ်ၼႆႉၼေႃႈ။ ဢဝ်ၶီႈၵႅင်ႈဢႃႈ ဢဝ်တူဝ်ၶီႈၵႅင်ႈလူင်းဢႃႈ။ ဢဝ်ၼႆႉ ၶီႈၵႅင်ႈဢႃႈ။ ၼႆႉၵေႃႈလႆႈလူးၼႆႉ။ ၼွၼ်းလူင်းၼႆႉ။ ဢၼ်ၼႆႉ လၵ်းလူင်း ဢဝ်ၼႃႈၶွၼ်ႈ ၸၢင်ႈဝၢင်းယူႇၶႃႈ။ ဢၼ်ၼၼ်ႉ ၵူဝ်ၶႃႈၼႆႉ။ ၶႃၵွင်ႈသူပႅတ်ႈၸႂ်ၼၼ်ႉၼႆႉ မေႃၸဝ်ႈႁူႉၼၼ်ႉၼႃႇ သိုဝ်ႉမႃးတၢင်းၵႅၼ်ႇၼၼ်ႉ လမ်းၽူင်းဢႃႈ။ ဢၼ်ၼႆႉဢၼ် ဢၢႆႈၵႂႃႇၵူၼ်းတွႆႇ တွင်ႈတဵဝ်းၵူၼ်းၵူၼ်းၼႆႉၼၼ်ႉၼႃႇ ၶႂ်ႈၶဝ်ႈႁွင်ႈဢႃႈ။ ႁဵတ်းတႄႉ မေႃဝၢင်းတႄႉ။ ႁႃး မေႃဝၢင်းတႄႉ။ ၸေႃႉႁႃမႂ်ႇမႂ်ႇလီလီၵေႃႈ။ လႆႈသူၵေႃႈလူး။ ႁဝ်းလႆႈမႃးယဝ်ႉ။ လႆႈ။ ပႆၵွင်ႈပႆယဝ်ႉၼၼ်ႉၼေႃႈ။ မႃးလႄႈ လဵဝ် မႃးလႄႈၶႃႈ။ မႃးလႄႈ။ သႃႇထု သႃႇထုတီႈၶႃႈ ၼၢင်းၶႃႈ တီႈဝႆႈသူၶႃႈလႃႈ။ ၶႃႈ။ တႆးၶိုၼ်ႈၵႂၢင်ႈ သဵင်ၼင်ႇတီႈၶႅပ်းၼမ်မႃး ၼင်ႇၵၢင်ၼႃႈၶႃႈယဝ်ႉ။ မႂ်ႇသုင်ၶႃႈၼေႃႈ မႂ်ႇသုင်တင်းသဵင်ႈၶႃႈ မႂ်ႇသုင်တီႈယူႇၼႂ်းၾဵတ်ႉပုၵ်ႉတင်းသဵင်ႈၼႆႉၼေႃႈ။ ဝၼ်းမိူဝ်ႈၼႆႉၶႃႈ ဝၼ်းၵဝ်ႇသုင်မႃးၶႃႈ ၼႂ်းၶေႃႈယၢမ်းၶွင်တီႈၶႃႈ ဝၼ်းၶွင်ၵႂႃႇသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ ဝႃႈႁိုဝ်ၵေႃႈၼၢင်း ၵမ်ႉတိၵ်ႉၵွင်ႈ။ မႂ်ႇသုင်ၶႃႈ ပီႈၼွင်ႉႁဝ်းၶဝ်ၶႃႈ။ ပဵၼ်ႁိုဝ်ၶႃႈ ပဵၼ်ႁိုဝ်ၶႃႈ ပီႈၼွင်ႉႁဝ်းၶဝ်။ ၵမ်ႉၶဝ်ၶိုၼ်းလူး ၶဝ်ၶိုၼ်းၼွင်ႉ။ ၸွင်ႇမူၼ်ႈ ၸွင်ႇၵျေႃႇ ၸွင်ႇမူၼ်ႈၶႃႈၼႆႉ။ မႃးၶႃႈ မႃးၶႃႈ ပီႈၼွင်ႉႁဝ်းၶႃႈ ၵျေႃႇမူၼ်ႈၸွမ်းၵၼ်ၶႃႈၼေႃႈ။ ၸူမ်းဢဝ်ၶႃႈ တီႈလႆႈပၼ်ႁႅင်းထႅင်ႈၺၢၼ်ႇၼေႃႈၶႃႈ သြႃႇပႄႉပီႈၼွင်ႉ မိူဝ်ႈၼႆႉၼႆႉ။ ၼၢင်းၶိုၼ်းတူၺ်းတၢင်းပၢႆၼေႃႈ။ မီးၼမ်ၼမ်ၶႃႈ မီးၼမ်ၼမ်ၶႃႈ မိူဝ်ႈၼႆႉ မီးလၢႆၸိူဝ်ႉလၢႆမဵဝ်းယူႇၶႃႈၼေႃႈ။ တွၼ်ႈၼႆႉ ႁဝ်းၶႃႈ ၵိုတ်းဝၢင်းၵႂႃႇၵမ်းၼိုင်ႈၵွၼ်ႇၼႆၶႃႈၼေႃႈ။ ၵမ်းႁဝ်းၶႃႈ ၸင်ႇၵွႆႈမႃးမူၼ်ႈပျေႃႇၼႄပီႈၼွင်ႉႁဝ်းၶဝ်ထႅင်ႈၼႆၶႃႈၼေႃႈ။